မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉဝၼ်းထီႉ 19 လိူၼ်မၢတ်ႉၶျ် ပီ 2023 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ မၢၵ်ႇမီႈသၢႆးၶူဝ်းယၢဝ်းႁွင်ႇ ယိုဝ်းထိုင်ဢမေႇရိၵၢၼ်ႇလႆႈ ၼႂ်းၶၢဝ်းတၢင်း 33 မိၼိတ်ႉ ၼႆၼၼ်ႉသေ တေမႃးသိုပ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ၸွမ်းၼင်ႇၽၢႆႇၶူၼ်ႉၶႂႃႉမိူင်းၶႄႇၶဝ် ထူပ်းႁၼ်ဝႃႈ မၢၵ်ႇမီႈသၢႆးၶူဝ်းယၢဝ်းႁွင်ႇၼၼ်ႉ ၸၢင်ႈၶဝ်ႈတိုၵ်းတေႃးထိုင်ဢမေႇရိၵၢၼ်ႇလႆႈ ၼႂ်းၶၢဝ်းတၢင်း 33 မိၼိတ်ႉၵူၺ်း။ သၢင်ႈၵူင်ႉသၢင်ႈႁႄႉၵင်ႈမၢၵ်ႇမီႈသၢႆးဢမေႇရိၵၢၼ်ႇ ဢမ်ႇႁဵတ်းၵၢၼ်လႆႈလီ။ ၽၢႆႇၶူၼ်ႉၶႂႃႉလွင်ႈၶိူင်ႈၵၢင်ႁၢဝ် လႄႈ ၽၢႆႇႁူမ်ႇလူမ်ႈမိူင်းၶႄႇၼၼ်ႉ ဢွၵ်ႇမႃးလၢတ်ႈၼႄဝႃႈ ၶူဝ်းယၢဝ်းႁွင်ႇၼၼ်ႉ ၸၢင်ႈယိုဝ်းမၢၵ်ႇမီႈသၢႆးၶၢမ်ႈမိူင်း ယိုဝ်းထိုင်ဢမေႇရိၵၢၼ်ႇ ၼႂ်းၶၢဝ်းတၢင်း 33 မိၼိတ်ႉၼၼ်ႉၵူၺ်းလႄႈ ယုမ်ႇယမ်ဝႃႈ တေၶဝ်ႈတိုၵ်းဢမေႇရိၵၢၼ်ႇလႆႈယူႇ ပေႃးဝႃႈ ၶူင်သၢင်ႈႁႄႉၵင်ႈမၢၵ်ႇမီႈသၢႆးဢမေႇရိၵၢၼ်ႇ ဢမ်ႇပဵၼ်ၵၢၼ်လႄႈ ၵႅတ်ႇႁႄႉမၢၵ်ႇမီႈသၢႆးၼႆႉ ဢမ်ႇလႆႈဝႃႈၼႆ။ မၢၵ်ႇမီႈသၢႆးယိုဝ်းၵႆ ICBM ႁၢဝ်ႈသွင် 15 ၼႆႉ သႂ်ႇႁူဝ်တိတ်းၼိဝ်းၶလီးယႃးဝႆႉလႆႈလႄႈ ယိုဝ်းၵႆလႆႈထိုင် 13,000 ၵီႇလူဝ်ႇမီႇတႃႇ လၢတ်ႈလႆႈဝႃႈ ၼမ်ႉၵတ်ႉယမ်မၼ်း တိုၵ်းတေႃးၽႅၼ်ႇလိၼ်ယႂ်ႇဢမေႇရိၵၢၼ်ႇၼၼ်ႉလႆႈ ၵူႈတွၼ်ႈယူႇယဝ်ႉ။ ၸုမ်းၶူၼ်ႉၶႂႃႉၶဝ် ယင်းလၢတ်ႈထႅင်ႈဝႃႈ သင်ၶူဝ်းယၢဝ်းႁွင်ႇ ႁူမ်ႈမၢၵ်ႇမီႈသၢႆး ဢၼ်တိတ်းတင်ႈႁူဝ်တိုၵ်းသေ ယိုဝ်းၵႂႃႇႁူမ်ႈၵၼ် 40 ႁူဝ်တိုၵ်းၶိုၼ်ႈ ပေႃးၼႆ လၢတ်ႈလႆႈဝႃႈ ၶူင်သၢင်ႈၵႅတ်ႇၶႄမၢၵ်ႇမီႈသၢႆးဢမေႇရိၵၢၼ်ႇၼၼ်ႉ တေႁပ်ႉမိုဝ်းဢမ်ႇၶိုတ်းတၼ်းလႆႈလႄႈ ဝႃႈၼႆ။ ၸွမ်းၼင်ႇၵၢၼ်ၶူၼ်ႉၶႂႃႉလဵပ်ႈႁဵၼ်းၼႆႉ တွၼ်ႈတႃႇထတ်းသၢင်တူၺ်း ၼမ်ႉၵတ်ႉလွင်ႈၶူင်သၢင်ႈႁႄႉၵင်ႈမၢၵ်ႇမီႈသၢႆးဢမေႇရိၵၢၼ်ႇၼၼ်ႉၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉၵေႃႈ ယင်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ လိုၼ်းသုတ်း သင်ဝႃႈပီႈၼွင်ႉၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။